ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ၼူဝ်ႇဝႅမ်ႇပႃႇ ပီၶရိတ်ႉ 2025 ပီတႆး 2119 ၼီႈ လိူၼ် 12 လွင်ႈ 10 ၶမ်ႈ ဝၼ်းသုၵ်း ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈၼႃႈမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၼမ်ႉၶမ်း ၸူမ်းပႂ်ႉႁပ်ႉတွၼ်ႈ ၼၢင်းယေၶမ်း JK Sophia Miss Grand Myanmar 2025။ ထဝ်ႈၸၢႆးတီႈသီႇပေႃႉၵေႃႉၼိုင်ႈ ယဵပ်ႇၺႃးမၢၵ်ႇမၢတ်ႇၸဵပ်း လႆႈႁၢမ်သူင်ႇႁူင်းယႃ။ ၼမ်ႉမူၺ်ႇႁၢင်ႈ ႁူင်းၸၢၵ်ႈၸိုၼ်းပၢင်ပႅၵ်ႇ လႆလူင်းထုင်ႉပူင်း ၵူၼ်းမိူင်းယၢပ်ႇၽိုတ်ႇ ၼမ်ႉတႃႇၵိၼ်တႃႇၸႂ်ႉ။ သိုၵ်းဝႃႉပၼ်တၢမ်ႇတၢႆလႄႈ တၢမ်ႇၶွၵ်ႈ ၵူၼ်းၸၢႆးသွင်ၵေႃႉ တီႈဝဵင်းႁူဝ်ပၢင်ႇ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ၶေႃႈဢုပ်ႇဢူဝ်းထၢမ်တွပ်ႇ လွင်ႈပႃႇတီႇမႂ်ႇသုင်ၸိုင်ႈတႆး SSPP ၸတ်းပၢင်ၵုမ်လူင် ၵွၼ်ႇၵရႅတ်ႉ ပွၵ်ႈၵမ်းႁႃႈ မီးလွင်ႈလႅၵ်ႈလၢႆႈၸိူင်ႉႁိုဝ် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ႁူဝ်လိူၼ်ၼူဝ်ႇဝႅမ်ႇပႃႇၼႆႉ ၼၢင်းယေၶမ်း ႁွင်ႉ JK Sophia သၢဝ်ၼမ်ႉၶမ်း ၵေႃႉလႆႈႁပ်ႉၸုမ်ႈၼၢင်းငၢမ်း မိူင်းႁူမ်ႈတုမ် Miss Grand Myanmar 2025 ဢၼ်ၵႂႃႇၶႄႉၶဵင်ႇ Miss Grand International သေ ပွၵ်ႈၶိုၼ်း ဝၢၼ်ႈၵိူတ်ႇမိူင်းၼွၼ်းၼၼ်ႉ ဝႆႉၶဝ်ႈပၼ်ႁႅင်း ၸုမ်းၵူၼ်းၼုမ်ႇပီႈၼွင်ႉတႆး ပီႈၼွင်ႉၶၢင် တီႈဝဵင်းၵူတ်ႉၶၢႆ။ ၼႂ်းဝၼ်းထီႉ 10 လိူၼ်ထူၼ်ႈ 11 လိူၼ်ၼူဝ်ႇဝႅမ်ႇပႃႇ မၼ်းၼၢင်းႁွတ်ႈၽႅဝ်တီႈဝဵင်းၵူတ်ႉၶၢႆသေ ၵႂႃႇပၼ်ႁႅင်းလုၵ်ႈဢွၼ်ႇ တီႈႁိူၼ်းပူၵ်းပွင်ၵူၼ်းၼုမ်ႇဢမ်ႇၶႅင်ႁႅင်း ဝဵင်းၵူတ်ႉၶၢႆ လဵင်ႉၶဝ်ႈမုၼ်းၼႄတၢင်းၵိၼ် ဢၼ်လႆႈမီးၽွၼ်းလီတႃႇၵူၼ်းဢမ်ႇၶႅင်ႁႅင်း လူႇတၢၼ်းၸွႆႈထႅမ်ပၼ်ငိုၼ်းထႅင်ႈ။ ဝၢႆးၼၼ်ႉ မိူဝ်းဝႆႉၶဝ်ႈပၼ်ႁႅင်း ၸိူဝ်းႁၢင်ႈႁႅၼ်းတႃႇတေၶႄႉၶဵင်ႇၼၢင်းငၢမ်း Miss Grand မူႇၸေႊ တီႈဝဵင်းမူႇၸေႊသေ ၸင်ႇသိုပ်ႇဢွၵ်ႇၶၢဝ်းတၢင်းၵႂႃႇတီႈဝဵင်းၼမ်ႉၶမ်း။ မိူဝ်ႈဝႃးဝၼ်းၽတ်း ယၢမ်းဝၢႆးဝၼ်း မွၵ်ႈ 2 မူင်း ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၼမ်ႉၶမ်း ၸတ်းပၢင်ႁပ်ႉတွၼ်ႈမၼ်းၼၢင်း လႆႈႁူပ်ႉထူပ်းပီႈၼွင်ႉဢူၺ်းၵေႃႉ ၵူၼ်းၼုမ်ႇၸိူဝ်းပၼ်ႁႅင်းမၼ်းၼၢင်းလႄႈ ၽူႈယႂ်ႇၵူၼ်းလူင် တီႈပၢင်ႁပ်ႉတွၼ်ႈၼၼ်ႉ။ ဝၢႆးၼၼ်ႉ မၼ်းၼၢင်းမွၵ်ႈမိုၼ်းၵွင်ၵၢင် တႃႇၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၼမ်ႉၶမ်း 200 တေႃႇလႃႇ လႆႈႁူႉၼင်ႇၼႆ။ ၼၢင်းယေၶမ်း ႁွင်ႉ JK Sophia ၼႆႉ ပဵၼ်သၢဝ်ပွၵ်ႉၵွင်းၼွင်ၸၢင်ႉ ဝဵင်းၼမ်ႉၶမ်းသေ ၵႂႃႇၶဝ်ႈႁူမ်ႈၶႄႉၶဵင်ႇ Miss Grand Myanmar 2025 တီႈဝဵင်းတႃႈၵုင်ႈ လႆႈႁပ်ႉသူးပဵၼ်ၼၢင်းငၢမ်းထီႉၼိုင်ႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၵူၺ်းဢမ်ႇၵႃး လႆႈသိုပ်ႇၵႂႃႇၶဝ်ႈၶႄႉၶဵင်ႇၼၢင်းႁၢင်ႈလီ Miss Grand International 2025 တီႈမိူင်းၵွၵ်ႇ ၸိုင်ႈထႆး။ ၽွင်းမၼ်းၼၢင်းၶဝ်ႈၶႄႉၶဵင်ႇၼၢင်းႁၢင်ႈလီ တီႈမိူင်းႁူမ်ႈတုမ်မၢၼ်ႈ တီႈမိူင်းထႆးၼၼ်ႉ ၼုင်ႈၶူဝ်းတႆးႁၢင်ႈလီ လၢတ်ႈၵႂၢမ်းတႆး ဢဝ်ပႃးၾိင်ႈထုင်းတႆးလႄႈ ၶဝ်ႈသွႆးတႆး ႁဵတ်းလွင်ႈတူင်ႉၼိုင် ပႃႇၾေႃးမႅၼ်ႉၼႄပႃး ႁဵတ်းႁႂ်ႈလွင်ႈၸၼ်ၸႂ်ၵူၼ်းတင်းလုမ်ႈၾႃႉ။ JK Sophia ၼႆႉ ပဵၼ်လုၵ်ႈတႆးၶၢင်ၸပ်းၵၼ် မၼ်းၼၢင်းမီးဢႃႇယု 22 ပီ။ မိူဝ်ႈဝႃးဝၼ်းထီႉ 13 လိူၼ်ထူၼ်ႈ 11 ပီ 2025 ယၢမ်းဝၢႆးဝၼ်း 4 မူင်း ထဝ်ႈၸၢႆးၵူၼ်းဝၢၼ်ႈၸၢမ်ၽိူၵ်ႇ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ယဵပ်ႇၺႃးမၢၵ်ႇမၢတ်ႇၸဵပ်း လႆႈႁၢမ်သူင်ႇယူတ်းယႃဝႆႉဝႃႈၼႆ။ ထဝ်ႈၸၢႆးၵေႃႉၼၼ်ႉ ပဵၼ်လုင်းၵေႃးလီးယႃး ဢႃႇယု 64 ပီ ပဵၼ်ပူႇပၢၼ်း ဢဝ်ပုၼ်ႈၽွၼ်းဝႆႉတီႈသုမ်ႉလူႇၶၢမ်ႇ ႁိမ်းမူၵ်ႉဢူး ဝၢၼ်ႈၸၢမ်ၽိူၵ်ႇ တၢင်းၶဝ်ႈဝဵင်းသီႇပေႃႉ။ ဝၢႆးၼၼ်ႉ ပူႇပၢၼ်းၵႂႃႇၸွမ်းၵဵပ်းဢဝ်ငိုၼ်းလူႇၶၢမ်ႇ ဢၼ်လူမ်းထွင်းပိဝ်ၵႂႃႇသေ ယဵပ်ႇၺႃးမၢၵ်ႇၽင်လိၼ် ၸၢၵ်ႇမၢၵ်ႇတိူဝ်ႉတိၼ်ၽၢႆႇၶႂႃလႄႈ ၶႅၼ်ၽၢႆႇၶႂႃ လႆႈသူင်ႇတူဝ်ယူတ်းယႃဝႆႉတီႈႁူင်းယႃလႃႈသဵဝ်ႈဝႃႈၼႆ။ ဝၢႆးလင်သိုၵ်းမၢၼ်ႈၵုမ်းလႆႈၶိုၼ်းဝဵင်းသီႇပေႃႉၼႆႉ ၵူၼ်းပၢႆႈၽေးသိုၵ်း ဢွၼ်ၵၼ်ပွၵ်ႈမိူဝ်းၶိုၼ်းႁိူၼ်းယေးၽႂ်မၼ်း။ ၵူၺ်းၵႃႈ ယွၼ်ႉဢမ်ႇမီးၸုမ်းလႂ်မႃးၽဵဝ်ႈပၼ်မၢၵ်ႇမႅင်းႁႂ်ႈထိုင်တီႈလႄႈ ၵူၼ်းမိူင်းလႆႈမႆႈၸႂ်လွင်ႈမၢၵ်ႇမႅင်းဝႆႉဝႃႈၼႆ။ မၢၵ်ႇမႅင်းၽင်လိၼ်လႄႈ မၢၵ်ႇမိုဝ်ႉၸိုၼ်းယၢမ်း ဢၼ်ၵိုတ်းဝႆႉၼႂ်းပၢင်တိုၵ်းၼၼ်ႉ ပဵၼ်ၽေးဢၼ်လွၵ်ႇငိူၵ်ႈသၢႆၸႂ်တေႃႇၵူၼ်းဝၢၼ်ႈမိူင်းတႄႉတႄႉ။ ဢၼ်ႁၢႆႉႁႅင်းတႄႉ ၸၢင်ႈႁဵတ်းႁႂ်ႈထိုင်တၢႆ ဢမ်ႇတၢႆၵေႃႈ သုမ်းၶိူင်ႈဢၢင်ႇၵႃႇတူဝ်ၶိင်း ႁဵတ်းႁႂ်ႈပဵၼ်ၵူၼ်းဢမ်ႇၶႅင်ႁႅင်း တုမ်ႉတိူဝ်ႉပႃးၵၢၼ်ယူႇသဝ်းၵိၼ်သၢင်ႈ လဵင်ႉလူၼႃႈႁိူၼ်းၵႂႃႇ။ ၵွပ်ႈၼႆ ႁဝ်းၶႃႈထုၵ်ႇလီႁူမ်ႈၵၼ်တိုၵ်းသူၼ်းၵူၼ်းႁိမ်းႁွမ်းလႄႈ ၵူၼ်းႁူႉၸၵ်းမိုတ်ႈၵိုဝ်း ႁႂ်ႈဢွၼ်ၵၼ်ၾၢင်ႉၽေးမၢၵ်ႇမႅင်းလႄႈ မၢၵ်ႇမိုဝ်ႉၸိုၼ်းယၢမ်း ဢၼ်ၵိုတ်းၶၢင်ႉဝႆႉၽွင်းပၢင်တိုၵ်းၼၼ်ႉသေ ၸွႆႈႁႂ်ႈလွတ်ႈၽေးသၢႆၸႂ်သေၵမ်း။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 11 တႄႇဢဝ်ၶၢဝ်းယၢမ်းၵၢင်ၼႂ်ၸဝ်ႉ မွၵ်ႈ 6 မူင်း သိုၵ်းၵူဝ်းၵၢင်ႉ MNDAA တင်းသိုၵ်းမၢၼ်ႈ ၵိုင်းၵၢင်းဢိုတ်းၶူဝ်လူင် တီႈဝဵင်းသီႇပေႃႉပႅတ်ႈလႄႈ ၵူၼ်းမိူင်းဢမ်ႇၸၢင်ႈလတ်းၶၢမ်ႈၵႂႃႇမႃး။ ၸဝ်ႈလူတ်ႉၵႃးလႆႈၵိုတ်းပႂ်ႉဝႆႉ ၸွမ်းၼိူဝ်သဵၼ်ႈတၢင်းလူင်ၼၼ်ႉတင်းၼမ်။ ယွၼ်ႉသိုၵ်းၵူဝ်းၵၢင်ႉ ၵိုင်းၵၢင်းဢဝ်ထူင်လိၼ်ထူင်သၢႆး ဢိုတ်းပႅတ်ႈၶူဝ်လႄႈ ၸဝ်ႈၵႃးၸိူဝ်းလုၵ်ႉတၢင်းဝဵင်းလိူဝ်ႇ တေဢွၵ်ႇၶၢဝ်းတၢင်းၵႂႃႇဝဵင်းလႃႈသဵဝ်ႈၼၼ်ႉ လႆႈၵႂႃႇၸွမ်းသဵၼ်ႈတၢင်းတၢင်ႇသဵၼ်ႈၼႆ ၸဝ်ႈၵႃးလႅၼ်ႈဝဵင်းလိူဝ်ႇလႃႈသဵဝ်ႈၵေႃႉၼိုင်ႈလၢတ်ႈ။ ၵွၼ်ႇၼႃႈ သိုၵ်းတင်းသွင်ၸုမ်း တေဢိုတ်းၶူဝ်လူင်ဝဵင်းသီႇပေႃႉ သဵၼ်ႈတၢင်းလူင်ႁၢႆးဝေး လႃႈသဵဝ်ႈဝဵင်းလိူဝ်ႇၼႆႉ မီးၶၢဝ်ႇလိုဝ်းဢွၵ်ႇဝႃႈ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ႁူပ်ႉဢုပ်ႇၵၼ် တီႈႁူင်းႁႅမ်းၸၢင်ႉသွင်တူဝ် ၼႂ်းၵၢင်ဝဵင်းလႃႈသဵဝ်ႈ။ ဝၢႆးလင်ၼၼ်ႉ ထႅင်ႈသွင်သၢမ်ဝၼ်း သိုၵ်းၵူဝ်းၵၢင်ႉလႄႈသိုၵ်းမၢၼ်ႈ ၸိူဝ်းပၵ်းတပ်ႉပၢင်သဝ်းဝႆႉ တီႈဢိူင်ႇႁူဝ်ယႃႉ ၸႄႈဝဵင်းမိူင်းယႆ ႁိမ်းသဵၼ်ႈတၢင်းၽႄၵႂႃႇဝဵင်းတၢင်ႉယၢၼ်းၼၼ်ႉ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်သေ သဵၼ်ႈတၢင်းၺႃးဢိုတ်းၵႂႃႇၵမ်းၼိုင်ႈ။ ဢိင်ၼိူဝ်သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ဢိုတ်းသဵၼ်ႈတၢင်းလူင်ႁၢႆးဝေး တီႈၶူဝ်လူင်ဝဵင်းသီႇပေႃႉ လူၺ်ႈဢမ်ႇမီးဝၼ်းမၵ်းမၼ်ႈဝႆႉၼႆသေ ၵူၼ်းမိူင်း ၸဝ်ႈလူတ်ႉၸဝ်ႈၵႃး ယၢပ်ႇၽိုတ်ႇတႃႇၵႂႃႇမႃး။ လိူဝ်သေၼၼ်ႉၵေႃႈ ဢွၼ်ၵၼ်မႆႈၸႂ် ၵူဝ်ၵႃႈၶၼ်ၶူဝ်းၵုၼ်ႇ ပုင်ႈၶိုၼ်ႈမႃးၸွမ်းဝႃႈၼႆ။ ၼႂ်းႁူဝ်လိူၼ်ၼူဝ်ႇဝႅမ်ႇပႃႇၼႆႉ ၼမ်ႉဝူၺ်ႇႁၢင်ႈႁူင်းၸၢၵ်ႈပၢင်ပႅၵ်ႇ ဢၼ်မီးၼႂ်းၵႄႈတူၼ်ႈတီး တၢင်းႁူဝ်ပူင်း ၸိုင်ႈတႆးပွတ်းၸၢၼ်းၼၼ်ႉ လႆလူင်းၵႂႃႇၼႂ်းဢိူင်ႇၵဝ်ႈဢိူင်ႇ ဢၼ်မီးၼႂ်းထုင်ႉပူင်းသေ ႁဵတ်းႁႂ်ႈၼမ်ႉမဵၼ်ဢၢႆၶဵဝ်လဵၵ်း ဝူၺ်ႇႁၢင်ႈလႄႈ ပႃတၢႆပဵၼ်ၵေႃပဵၼ်ၵွင် ၵူၼ်းမိူင်းယၢပ်ႇၽိုတ်ႇတႃႇၵိၼ်တႃႇၸႂ်ႉ။ ၵဝ်ႈဢိူင်ႇဢၼ်ၼမ်ႉလႆလတ်းၵႂႃႇၼၼ်ႉ ပဵၼ်ဢိူင်ႇဝၢၼ်ႈယဵၼ်ႇ 29 ဝၢၼ်ႈ၊ ဢိူင်ႇၼွင်မွၼ် 18 ဝၢၼ်ႈ၊ ဢိူင်ႇထုင်ႉပူင်း 17 ဝၢၼ်ႈ၊ ဢိူင်ႇၵုင်းၵႅင်း၊ ဢိူင်ႇၼမ်ႉၶူၵ်ႉ၊ ဢိူင်ႇပွင်ႇလႅင်း၊ ဢိူင်ႇဢတူင်းတေႃႇ၊ ဢိူင်ႇၼႃးႁီးလႄႈ ဢိူင်ႇၵၢတ်ႇၵူႇ ဢၼ်ၶဝ်ႈပႃးၼႂ်းၸႄႈဝဵင်းတူၼ်ႈတီး ႁူဝ်ပူင်းလႄႈ ၸႄႈဝဵင်းသီႇသႅင်ႇ ၸိူဝ်းၼႆႉဝႃႈၼႆ။ မိူဝ်ႈပႆႇမီးႁူင်းၸၢၵ်ႈသေ ၽွင်းႁွင်ႈၼမ်ႉလႆလေႃႈလီၼၼ်ႉ ၵူၼ်းပိုၼ်ႉတီႈၼႂ်းထုင်ႉပူင်း ဢွၼ်ၵၼ်တဵၵ်းၵိၼ်တဵၵ်းၸႂ်ႉၼႂ်းႁွင်ႈၼႂ်းႁိူၼ်း။ ယၢမ်းလဵဝ် ၼမ်ႉတႃႇၸႂ်ႉသွႆႈၼၼ်ႉ ၵူၼ်းမိူင်းလႆႈၶုတ်းၼမ်ႉမေႃႇ၊ ၼမ်ႉတႃႇၵိၼ်သမ်ႉ လႆႈသင်ႇသိုဝ်ႉၼမ်ႉတၢင်ႇတီႈဝႃႈၼႆ။ ယွၼ်ႉႁူင်းၸၢၵ်ႈၸိုၼ်းပၢင်ပႅၵ်ႇ ပၼ်ႇၵၢၼ်ၶိုၼ်းယဝ်ႉလႄႈ တုမ်ႉတိူဝ်ႉသိင်ႇဝႅတ်ႉလွမ်ႉ တူဝ်သတ်းၼႂ်းၼမ်ႉ မိူၼ်ၼင်ႇပူပႃလႄႈ တိုၵ်ႉႁႆႈလွၵ်းၼႃးၵူၺ်းဢမ်ႇၵႃး ႁဵတ်းႁႂ်ႈၵူၼ်းပိုၼ်ႉတီႈပဵၼ်ၶူမ်းပဵၼ်ၵၢႆး တုမ်ႉတိူဝ်ႉပႃးပႃးယူႇလီထႅင်ႈဝႃႈၼႆ။ ႁူင်းၸၢၵ်ႈၸိုၼ်းပၢင်ပႅၵ်ႇၼႆႉ သိုၵ်းမၢၼ်ႈလႄႈရတ်ႉသျႃး တႄႇၽႅၼ်ၵၢၼ်မႃး ၸဵမ်မိူဝ်ႈပီ 2004၊ တႄႇသၢင်ႈၵေႃႇၵၢႆႇမႃး ၼႂ်းပီ 2006၊ တၢင်းၵႂၢင်ႈတေမီး 5000 ဢေႇၶိူဝ်းပၢႆ။ ႁူင်းၸၢၵ်ႈလဵၵ်ႉယႂ်ႇမီး 22 ႁူင်း၊ ႁူင်းၸၢၵ်ႈဢၼ်ပၼ်ႇၵၢၼ်ၶိုၼ်း ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ မီး 19 ႁူင်းဝႃႈၼႆ။ ထုင်ႉပူင်းၼႆႉ ပဵၼ်ထုင်ႉၸိုဝ်ႈသဵင်ယႂ်ႇ ဢၼ်ဢွၵ်ႇၶဝ်ႈတႆးႁွမ်ဝၢၼ် ဢၼ်မီးၸိုဝ်ႈဝႃႈ ၶဝ်ႈၼွင်မွၼ် သူင်ႇလဵင်ႉၼႂ်းမိူင်းတႆးပွတ်းၸၢၼ်း ပႃးတၢင်ႇတီႈတၢင်ႇဝဵင်း။ ယွၼ်ႉႁူင်းၸၢၵ်ႈၸိုၼ်းပၢင်ပႅၵ်ႇ ဢၼ်မီးၽၢႆႇၼိူဝ်ထုင်ႉပူင်း ပၼ်ႇၵၢၼ်ၶိုၼ်းလႄႈ ၸဝ်ႈသူၼ်ၸဝ်ႈၼႃးထုင်ႉပူင်း ဢွၼ်ၵၼ်မႆႈၸႂ်တႃႇၽုၵ်ႇသွမ်ႈႁႃၵိၼ်လဵင်ႉတွင်ႉမိူဝ်းၼႃႈဝႃႈၼႆ။ သိုၵ်းဝႃႉ UWSA ပၼ်တၢမ်ႇတၢႆၵူၼ်းၸၢႆးၵေႃႉၼိုင်ႈလႄႈ တၢမ်ႇၶွၵ်ႈ 15 ပီ တီႈၵူၼ်းၸၢႆးထႅင်ႈၵေႃႉၼိုင်ႈ ၸိူဝ်းၶဝ်ပူၼ်ႉပႅၼ်လွင်ႈၶႃႈႁႅမ်ၵူၼ်းတၢႆလႄႈ လၵ်ႉဢဝ်ၶမ်းဝႃႈၼႆ။ ပၢင်ၵႅဝ်တႅပ်းတတ်းပၼ်တၢမ်ႇတၢႆလႄႈ တၢမ်ႇၶွၵ်ႈတီႈၵူၼ်းၸၢႆးသွင်ၵေႃႉၼႆႉ ၸတ်းႁဵတ်းၵႂႃႇမိူဝ်ႈၼႆႉၵၢင်ၼႂ် ဝၼ်းထီႉ 14 လိူၼ် 11 တီႈဝဵင်းႁူဝ်ပၢင်ႇ ၼႂ်းၼႃႈလိၼ်သိုၵ်းဝႃႉၵုမ်းၵမ်။ ၵူၼ်းမိူင်းဝဵင်းႁူဝ်ပၢင်ႇလႄႈ ၽူႈႁပ်ႉၵၢၼ်ၼႂ်းမုၵ်ႉၸုမ်းတႆးသိုၵ်းဝႃႉၵုမ်းၵမ် ၶဝ်ႈႁူမ်ႈၸွမ်း။ ၵေႃႉၺႃးတၢမ်ႇတၢႆၼၼ်ႉပဵၼ် မွင်ႇဢၢႆႇယီႇ ဢႃႇယု 18 ပီ လူၺ်ႈလွင်ႈၶႃႈႁႅမ်ၵူၼ်းတၢႆ။ ထႅင်ႈၵေႃႉၼိုင်ႈသမ်ႉပဵၼ် ဢူးဢႃးၶျႅၼ်ႇ ဢႃႇယု 27 ပီ လူၺ်ႈလွင်ႈလၵ်ႉဢဝ်ၶမ်းၼႂ်းႁၢၼ်ႉၶၢႆၶမ်း တီႈဝဵင်းၼမ်ႉတိုၵ်းသေ ၺႃးတၢမ်ႇၶွၵ်ႈ 15 ပီ။ တီႈၼႃႈတီႈသိုၵ်းဝႃႉၵုမ်းၵမ်ၼႆႉ လွင်ႈပၼ်တၢမ်ႇတၢႆၸိူဝ်းၼႆႉ ယၢမ်ႈမီးမႃးလၢႆလၢႆၵမ်းယဝ်ႉ။ ဢိင်ၼိူဝ်လွင်ႈၼႆႉသေ သိုၵ်းဝႃႉၶႂ်ႈပၼ်ၾၢင်ႉထိုင်ၵူၼ်းမိူင်းပိုၼ်ႉတီႈ ၼင်ႇႁိုဝ်တေဢမ်ႇႁတ်းႁဵတ်းလွင်ႈၸိူဝ်းၼႆႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ တွပ်ႇဝႆႉတီႈသိုဝ်ႇဝႃႉၼိဝ်းသီႇလႅၼ်းၼင်ႇၼႆ။ ၵူၼ်းၸိူဝ်းဢဝ်ဝီႇသႃႇၾရီးသေ ၶဝ်ႈၵႂႃႇၼႂ်းမိူင်းထႆးၼၼ်ႉ တေဢမ်ႇပၼ်ၶႂၢင်ႉသိုပ်ႇတေႃႇဢႃႇယုဝီႇသႃႇၼမ်လိူဝ်သွင်ပွၵ်ႈလႄႈ တေၶဵင်ႈၶႅင်ၵၢၼ်တေႃႇဢႃႇယုဝီႇသႃႇၵႂႃႇၼႆ လုမ်းၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းထႆး ပိုၼ်ၶၢဝ်ႇၼႂ်းဝၼ်းထီႉ 12 လိူၼ် 11 ပီ 2025 ၼၼ်ႉၼင်ႇၼႆ။ ၸွမ်းၼင်ႇၶေႃႈပိုၼ်ၶၢဝ်ႇၼၼ်ႉသေ မၢင်ၸိူဝ်းဢဝ်ဝီႇသႃႇၾရီးၶဝ်ႈဢွၵ်ႇၼႂ်းမိူင်းထႆး ႁဵတ်းမိူၼ်ၼင်ႇၵူၼ်းဢႅဝ်ႇလႄႇတွင်ႈတဵဝ်းသေ မီးလွင်ႈၵဵဝ်ႇၶွင်ႈၸွမ်းၵၢၼ်ၵႃႉၶၢႆၵူၼ်း ႁဵတ်းၽိတ်းပူၼ်ႉပႅၼ်တၢင်းသၢႆဝႃႇ လွၵ်ႇလႅၼ်ၵိၼ်ငိုၼ်း ၸဵမ်ၸိူဝ်းၼႆႉ။ ယိူင်းဢၢၼ်းပိူဝ်ႈတႃႇတေၶဵင်ႈတေႃႇၵူၼ်းၼွၵ်ႈမိူင်း ၸိူဝ်းၵဵဝ်ႇၶွင်ႈတင်းၵူၼ်းႁဵတ်းၽိတ်းပူၼ်ႉပႅၼ်မၢႆမီႈၸိူဝ်းၼၼ်ႉ ၸင်ႇလႆႈပိုၼ်ၶၢဝ်ႇဢွၵ်ႇမႃးၼႆ ၽူႈၶၢၼ်ပၢၵ်ႇတီႈလုမ်းၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း မိူင်းထႆး လၢတ်ႈဝႆႉၼင်ႇၼႆ။ ယူႇတီႈၸုမ်းၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း တေဢဝ်လွင်ႈတၢင်းသီႇလွင်ႈဝႆႉပဵၼ်ပိူင်လူင်သေ တိူဝ်းၶဵင်ႈၶႅင်ႁဵတ်းသၢင်ႈၵၢၼ်ၵူတ်ႇထတ်းၵႂႃႇ။ ၵူၼ်းၸိူဝ်းဢမ်ႇၼႄလႆႈလွင်ႈတၢင်းၸႅင်ႈလႅင်းသေ ဢဝ်ဝီႇသႃႇၾရီးၶဝ်ႈၼႂ်းမိူင်းထႆး ၼမ်လိူဝ်သွင်ပွၵ်ႈၼၼ်ႉ တေၺႃးပၢၵ်ႈပႅတ်ႈ လွင်ႈပၼ်ၶႂၢင်ႉၶဝ်ႈၼႂ်းမိူင်းထႆးၵမ်းလဵဝ်ဝႃႈၼႆ။ ၼႂ်းႁူဝ်ပီ 2025 ၼႆႉ ၵူၼ်းၼွၵ်ႈမိူင်းၸိူဝ်းၺႃးပၢၵ်ႈပႅတ်ႈသေ ဢမ်ႇလႆႈၶႂၢင်ႉၶဝ်ႈၼႂ်းမိူင်းထႆး မီး 2900 ၵေႃႉၼႆယဝ်ႉ။ လိူဝ်ၼၼ်ႉ ၵူၼ်းၼွၵ်ႈမိူင်းၸိူဝ်းၶဝ်ႈပႃးၼႂ်းသဵၼ်ႈမၢႆၸိုဝ်ႈသဵင်လူႉ ဢၼ်လုၵ်ႉတီႈတၢင်းလႅၼ်လိၼ်မႄႈသွတ်ႇ မျႃႉဝတီႇ ပိုၼ်ႉတီႈဢၼ်ၵၢၼ်လွၵ်ႇလႅၼ်ၵိၼ်ငိုၼ်းဢွၼ်ႊလၢႆႊ ၸႃးၽႅၼ်ႉ ပၵ်းသဝ်းၼၼ်ႉ တိုၼ်းတေဢမ်ႇပၼ်ၶႂၢင်ႉၶဝ်ႈၼႂ်းမိူင်းထႆး။ တေၵူတ်ႇထတ်းၵူၼ်းၸိူဝ်းၵႆႉတေႃႇဝီႇသႃႇ ၸိူဝ်းမီးလွင်ႈထၢင်ႇထိူမ်ဝႃႈ ႁဵတ်းၽိတ်းပၵ်းပိူင်မၢႆမီႈ ဢမ်ႇၼၼ် သင်လူမ်ႇမႃးၸိုင် တေပိုၵ်းဢိုတ်းပႅတ်ႈ လွင်ႈပၼ်ၶႂၢင်ႉတေႃႇဝီႇသႃႇသေ တေသူင်ႇပွၵ်ႈမိူဝ်းၶိုၼ်းၼႆယဝ်ႉ။ ၵူၼ်းၸိူဝ်းဢႃႇယုဝီႇသႃႇမူတ်းသေ ယူႇသဝ်းၼၼ်ႉ ၼႂ်းမိူင်းထႆးၼၼ်ႉၵေႃႈ တေတိူဝ်းၵူတ်ႇထတ်းၵႂႃႇဝႃႈၼႆ။ ၼႂ်းလၢႆလၢႆဝၼ်းၼႆႉ မီးပၢင်ပိတ်ႉၶႅင်ႇမၢၵ်ႇၼင် ၸၼ်ႉၸိုင်ႈမိူင်း World Cup Qualifier တႃႇတေလႆႈသုၼ်ႇႁိမ်သူးလုမ်ႈၾႃႉ World Cup ပီ 2026။ ၶမ်ႈဝၼ်းထီႉ 13 လိူၼ်ၼူဝ်ႇဝႅမ်ႇပႃႇ ဝၼ်းၽတ်းၼႆႉ ၸုမ်းမၢၵ်ႇၼင်မိူင်းၼေႃးဝေး ပိတ်ႉၶဝ်ႈလႆႈ 4 ၵူဝ်းသေ ပႄႉၵႂႃႇၸုမ်းမၢၵ်ႇၼင်မိူင်း ဢႅတ်ႉသတူဝ်းနီးယႃး ဢၼ်လႆႈ 1 ၵူဝ်းယဝ်ႉ လႆႈသုၼ်ႇၶႂၢင်ႉတႃႇပိတ်ႉၶႅင်ႇၶိုၼ်း ၼႂ်းပၢင်ႁိမ်သူးလုမ်ႈၾႃႉ World Cup ဝႃႈၼႆ။ ၼႂ်းပၢင်ႁိမ်သူးလုမ်ႈၾႃႉ World Cup ၼႆႉ ၸုမ်းမၢၵ်ႇၼင်မိူင်းၼေႃးဝေး လႆႈၶဝ်ႈပႃးပိတ်ႉၶႅင်ႇ ၸဵမ်မိူဝ်ႈပီ 1998 ၼၼ်ႉ ပဵၼ်ပီလိုၼ်းသုတ်း။ ဝၢႆးလင်ၼၼ်ႉ ယွၼ်ႉဢမ်ႇပူၼ်ႉၸၼ်ႉ World Cup Qualifier လႄႈ ဢမ်ႇလႆႈသုၼ်ႇၶဝ်ႈႁူမ်ႈ။ ႁိုင်မႃးၶၢဝ်းတၢင်း 27 ပီယဝ်ႉ ၸင်ႇလႆႈသုၼ်ႇၶႂၢင်ႉ တေလႆႈၶဝ်ႈၶႅင်ႇၶိုၼ်း ၼႂ်းၸၼ်ႉ World Cup ဢၼ်တေၸတ်းႁဵတ်းၼႂ်းပီၼႃႈၼႆႉ ဝႃႈၼႆ။ ၸုမ်းမၢၵ်ႇၼင်မိူင်းၼေႃးဝေးၼႆႉ မီးဝႆႉၽူႈလဵၼ်ႈမၢၵ်ႇၼင်ၸိုဝ်ႈလိုဝ်းလင် မိူၼ်ၼင်ႇ ဢႃႇလႅၼ်ႇ ႁႃႇလႅၼ်ႇ ၸုမ်းမႅၼ်ႇၶျႅတ်ႉသတႃႇသီးတီး၊ မႃႇတိၼ်ႇ ဢူဝ်ႇတီႇၵႅတ်ႉ ၸုမ်းမၢၵ်ႇၼင်ဢႃႇသႄႇၼႄႇ ဢိၵ်ႇပႃးထႅင်ႈ ၽူႈလဵၼ်ႈမၢၵ်ႇၼင်ၵူၼ်းၼုမ်ႇလၢႆလၢႆၵေႃႉ။ မိူၼ်ၼႆ ၸုမ်းမၢၵ်ႇၼင်မိူင်းၾရၢၼ်ႇသဵတ်ႈၼႆႉၵေႃႈ ပႄႉၸုမ်းမၢၵ်ႇၼင်မိူင်းယူႇၶရဵၼ်းသေ လႆႈသုၼ်ႇပိတ်ႉၶႅင်ႇ ၼႂ်းပၢင်ႁိမ်သူးလုမ်ႈၾႃႉ World Cup ဝႃႈၼႆ။ ပၢင်ပိတ်ႉၶႅင်ႇမၢၵ်ႇၼင်ႁိမ်သူးလုမ်ႈၾႃႉ World Cup ၼႆႉ တေတႄႇၸတ်းႁဵတ်းၼႂ်းၵၢင်ပီ 2026။ မိူင်းဢမေႇရိၵၢၼ်ႇ၊ ၶႃႇၼေႇတႃႇ လႄႈ မိူင်းမႅၵ်ႉသီႇၵူဝ်ႇ သၢမ်မိူင်းၼႆႉ ႁူမ်ႈၵၼ်ႁပ်ႉႁဵတ်းၸဝ်ႈႁိူၼ်းသေ တေၸတ်းႁဵတ်းပၢင်ၵႅဝ်ၵႂႃႇ ဝႃႈၼႆ။ မိူင်းၵူဝ်းရီးယႃးၸၢၼ်း ၸတ်းႁဵတ်းပၢင်တွပ်ႇလိၵ်ႈသူႇၼၼ်ႇ ပၢင်တွပ်ႇလိၵ်ႈၶၢဝ်းတၢင်းႁိုင် လိူဝ်ပိူၼ်ႈသုတ်းၼႂ်းလုမ်ႈၾႃႉ လုၵ်ႈႁဵၼ်းၶဝ် လႆႈတွပ်ႇလိၵ်ႈ ႁိုင်ၶၢဝ်းတၢင်း 13 ၸူဝ်ႈမူင်း ဝႃႈၼႆ။ ၼႂ်းၶၢဝ်းယၢမ်း ၸတ်းႁဵတ်းပၢင်တွပ်ႇလိၵ်ႈယူႇၼၼ်ႉ လႆႈပိၵ်ႉဢိုတ်းႁၢၼ်ႉတၢင်းၶၢႆ ၼင်ႇႁိုဝ် သဵင်ႁိူဝ်းမိၼ် တေဢမ်ႇလင်မေႃး မႃးသုၵ်ႉယုင်ႈလႆႈၼၼ်ႉ လႆႈသုတ်ႉၶၢႆႉပၼ် သၢႆၵၢၼ်မိၼ် ၸဵမ်ၸိူဝ်းၼႆႉ။ ပၢင်တွပ်ႇလိၵ်ႈၼႆႉ ၸတ်းႁဵတ်းၼႂ်းလိူၼ်ၼူဝ်ႇဝႅမ်ႇပႃႇ ၵူႈပီ ပဵၼ်ပၢင်တွပ်ႇလိၵ်ႈ ဢၼ်တေတႅပ်းတတ်းပၼ် ဢၼႃႇၵတ်ႈ မိူဝ်းၼႃႈလုၵ်ႈႁဵၼ်း ဝႃႈၼႆ။ ပၢင်တွပ်ႇလိၵ်ႈ သုၼ်ႇၼၼ်ႉ ပီၼႆႉ ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 13 လိူၼ်ထူၼ်ႈ 11 ပီ 2025 ၼႆႉ မီးလုၵ်ႈႁဵၼ်း တူဝ်ႈမိူင်းၵူဝ်းရီးယႃးၸၢၼ်းပတ်းပိုၼ်ႉ ၶဝ်ႈတွပ်ႇလိၵ်ႈ 550,000 ပၢႆ ပဵၼ်ဢၼ်ၼမ်လိူဝ်ပိူၼ်ႈသုတ်း ၼႂ်းၶၢဝ်းတၢင်း 7 ပီ ဝႃႈၼႆ။ ၽႃႇသႃႇဢၼ်လုၵ်ႈႁဵၼ်းၶဝ် လႆႈတွပ်ႇၼၼ်ႉ ပဵၼ်ပၢႆးၼပ်ႉ ဢင်းၵိတ်ႉ၊ ၽၢႆႇၵၢၼ်ၵူၼ်း ဢမ်ႇၼၼ် ပၢႆးသၢႆႊ၊ ၽႃႇသႃႇလိၵ်ႈလၢႆးၼွၵ်ႈမိူင်း လႄႈ ႁၢၼ်ႇၸႃႇ တူဝ်လိၵ်ႈၶႄႇၵဝ်ႇၵႄႇ ဢၼ်ၸႂ်ႉၼႂ်းၵႂၢမ်းလၢတ်ႈလိၵ်ႈလၢႆးၵူဝ်းရီးယႃး။ ၶေႃႈထၢမ်ႁူမ်ႈသဵင်ႈ မီး 200 ပၢႆ။ ပၢင်တွပ်ႇလိၵ်ႈၼႆႉ လမ်ႇလွင်ႈတႃႇတေလႆႈၶႂၢင်ႉၶဝ်ႈႁဵၼ်း ၼႂ်းၸၼ်ႉၸွမ်သေဢမ်ႇၵႃး တႃႇတေလႆႈၵၢၼ်ငၢၼ်း ငိုၼ်းလိူၼ်ၼမ်ဢေႇ တႃႇယူႇသဝ်းၵႂႃႇမိူဝ်းၼႃႈ လႄႈ လိူၵ်ႈၵူႈႁူမ်ႈၸၢတ်ႈပၢၼ် ၸိူဝ်းၼႆႉၵေႃႈ လမ်ႇလွင်ႈပႃးၼႆယဝ်ႉ။ လိူဝ်ၼၼ်ႉ ပဵၼ်ပၢင်တွပ်ႇလိၵ်ႈ ဢၼ်ၸၢမ်းၼမ်းၵတ်ႉ လွင်ႈယဵၼ်ႉၵၼ်ႈလုၵ်ႈႁဵၼ်းၶဝ် ဢၼ်ၼိုင်ႈ ဝႃႈၼႆ။ လုၵ်ႈဢွၼ်ႇ ဢမ်ႇၸႂ်ႈၶိူင်ႈမိုဝ်း တႃႇၸႂ်ႉၼႂ်းၵၢၼ်သိုၵ်းၼႆလႄႈ ၽူႈလႂ်ၽႂ်သေဢမ်ႇဝႃႈ ပႃးၸဵမ်ပေႃႈမႄႈ တင်းၸုမ်းယိပ်းၵွင်ႈၵၢင်ႇၵူႈၸုမ်း တိုၼ်းတေဢမ်ႇလႆႈပူၼ်ႉပႅၼ် တဵၵ်းတဵင် ႁူၺ်းသူၼ်း ႁႂ်ႈလုၵ်ႈဢွၼ်ႇ ၶဝ်ႈပႃးၵဵဝ်ႇၵွင်ႉၸွမ်းၵၢၼ်သိုၵ်းလႃးလႃး။ သႅၼ်းလုၵ်ႈဢွၼ်ႇ ဢၼ်ဝႃႈၼႆႉ ၸုမ်းၸၢတ်ႈၸိုင်ႈလုမ်ႈၾႃႉၶဝ် မၵ်းမၼ်ႈဝႆႉ ပဵၼ်ဢႃႇယု 18 ပီလူင်းတႂ်ႈ။ ၼင်ႇႁိုဝ်လုၵ်ႈဢွၼ်ႇ တေဢမ်ႇတူၵ်းပဵၼ်တူဝ်ယိူဝ်ႇ ၼႂ်းၵၢၼ်သိုၵ်း၊ တေဢမ်ႇႁၢမ်းသုၼ်ႇလႆႈၵၢၼ်ႁဵၼ်း၊ တေဢမ်ႇၺႃးပူၼ်ႉပႅၼ် လူၺ်ႈၵၢၼ်ၵႃႇမႃႉၼၼ်ႉ ၽူႈၵဵဝ်ႇၶွင်ႈၵူႈၵေႃႉ တိုၼ်းတေလႆႈပၼ်တၢင်းၵမ်ႉထႅမ် ၸွႆႈၵႅတ်ႇၵင်ႈၵႂႃႇ ၵူႈလၢႆးတၢင်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ၶေႃႈဢုပ်ႇဢူဝ်းထၢမ်တွပ်ႇ လွင်ႈပႃႇတီႇမႂ်ႇသုင်ၸိုင်ႈတႆး ၸတ်းပၢင်ၵုမ်လူင် ၶွၼ်ႇၵရႅတ်ႉ ပွၵ်ႈၵမ်းႁႃႈ မီးလွင်ႈလႅၵ်ႈလၢႆႈၸိူင်ႉႁိုဝ် ၼႆၼၼ်ႉၶႃႈဢေႃႈ။ ဝၼ်းထီႉ 8 ထိုင်ဝၼ်းထီႉ 13 လိူၼ်ထူၼ်ႈ 11 ပီ 2025 ၼႆႉ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၸတ်းပၢင်ၵုမ်လူင် ၶွၼ်ႇၵရႅတ်ႉ ပွၵ်ႈၵမ်းႁႃႈ တီႈဝၢၼ်ႈႁႆးယဝ်ႉတူဝ်ႈသေ ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉ ပဵၼ်တၢင်းၵၢၼ်။ ၼႂ်းၼၼ်ႉ ပႃးလွင်ႈၶတ်းလိူၵ်ႈ ၸုမ်းႁူဝ်ပဝ်ႈ လႄႈ ၸုမ်းပွင်ၵၢၼ်၊ လွင်ႈၽဵဝ်ႈလၢင်ႉၸႃးၽႅၼ်ႉ ၸဵမ်ၸိူဝ်းၼႆႉ မီးလွင်ႈလႅၵ်ႈလၢႆႈလၢၵ်ႇလၢႆး ၸိူင်ႉႁိုဝ်လၢႆလၢႆ၊ ၽႂ်ပဵၼ်မႃးၼႂ်းၸုမ်းၽူႈၼမ်း ၸၢႆးသႅင်ယွတ်ႈ လႆႈဢုပ်ႇဢူဝ်းတွင်ႈထၢမ် ၸဝ်ႈသိုၵ်းၽုင်းႁၢၼ် ၽူႈၶၢၼ်ပၢၵ်ႇ SSPP ဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈဢေႃႈ။ ၶႃႈႁဝ်းပဵၼ် ၸၢႆးသႅင်ယွတ်ႈ တီႈၸုမ်းၶၢဝ်ႇ ပေႃးတေႁေႃႈၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈဝႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ ဢၼ်လႆႈႁၼ်လိၵ်ႈၶေႃႈပိုၼ်ၽၢဝ်ႇဢွၵ်ႇဝႆႉသေၼႆ ၸွမ်းၼင်ႇၼႂ်းလိၵ်ႈၼၼ်ႉႁေၵေႃႈ သမ်ႉၶႂ်ႈမီးလွင်ႈတွင်ႈထၢမ်ဢိတ်းဢွတ်းၼႆၶႃႈဢေႃႈ။ ပေႃးတူၺ်းတႄႉ တေမီးသၢမ်ၶေႃႈၶႃႈၼႆၼေႃႈ။ ဢၼ်ၶေႃႈသွင်ၼၼ်ႉၼႆၸိုင် ႁဝ်းၶႃႈၶႂ်ႈယွၼ်းတွင်ႈထၢမ် ၵဵဝ်ႇၵပ်းလွင်ႈၶေႃႈငႃႈၼၼ်ႉၶႃႈဢေႃႈ။ တီႈပၢင်ၵုမ်လူင် ၶွၼ်ႇၵရႅတ်ႉ ဢၼ်လႆႈတင်ႈပႃး ၵႅမ်ၵေႃႇမတီႇဝႃႈ ယဝ်ႉၵေႃႈ ႁူဝ်ပဝ်ႈ ၵႅမ်ႁူဝ်ပဝ်ႈ ၸိူဝ်းၼႆႉၶႃႈဢေႃႈ။ ဢၼ်ၼၼ်ႉ လႆႈၶတ်းလိူၵ်ႈၸိူင်ႉႁိုဝ်ၽွင်ႈ ယဝ်ႉၵေႃႈ ပႃးၽႂ်လႃႇလႃႇၼႆ ၸွင်ႇတေၸၢင်ႈလၢတ်ႈလႆႈၸိူင်ႉႁိုဝ်ၽွင်ႈၶႃႈ။ ၼႂ်းၸုမ်းႁူဝ်ပဝ်ႈၼၼ်ႉၼႃႇ ၸုမ်းႁူဝ်ပဝ်ႈၼႆႉ ၼိုင်ႈၼႆႉပဵၼ်ၸဝ်ႈပၢင်ႇ၊ သွင်ပဵၼ်ၸဝ်ႈၶိူဝ်းတႆး၊ ၵႅမ်ႁူဝ်ပဝ်ႈၼိုင်ႈပဵၼ်ၸဝ်ႈၶိူဝ်းတႆး၊ ႁူဝ်ပဝ်ႈၼႆႉပဵၼ်ၸဝ်ႈပၢင်ႇၼႃႇၼေႃႈ၊ ၵႅမ်ႁူဝ်ပဝ်ႈၼိုင်ႈၸဝ်ႈၶိူဝ်းတႆး၊ ၵႅမ်ႁူဝ်ပဝ်ႈသွင်ၸဝ်ႈၶုၼ်သႅင်၊ ၵႅမ်ႁူဝ်ပဝ်ႈသၢမ်ၸဝ်ႈသိူဝ်ၽိူၵ်ႇၾႃႉ။ ဢၼ်ၼႆႉဢမ်ႇလႅၵ်ႈလၢႆႈ ဢဝ်ဝႃႈ ဢမ်ႇလႅၵ်ႈလၢႆႈဝႃႈ ၶိုၼ်းမီးယုၵ်ႉတၢင်ႇၶိုၼ်းၼၼ်ႉၼႃႇၼေႃႈ၊ ၶိုၼ်းမီးလုၵ်ႉၼႂ်းၵေႃႇမတီႇၵၼ်ဝႃႈၼႆ ၶိုၼ်းလုၵ်ႉတၢင်ႇၶိုၼ်း ၶဝ်သၢမ်ၸဝ်ႈၼႆႉ ၼႂ်းၸုမ်းၸဝ်ႈပဝ်ႈၼႆႉ။ ၶႃႈ။ ဢူဝ်ႈ သွင်ၼႆႉ ၼႂ်းၸုမ်းၽူႈၼမ်းၼႂ်း သွင်ၼႂ်းၸုမ်းၽူႈၼမ်းၼႂ်း ၽူႈၼမ်းၼႂ်းၼၼ်ႉၼိုင်ႈ ၽူႈၼမ်းၼႂ်းၼိုင်ႈ ၵျေႃႇၾႃႉ၊ ၽူႈၼမ်းၼႂ်းသွင် ၸဝ်ႈၸၢႆးသူႉ၊ ၽူႈၼမ်းၼႂ်းသၢမ် ပဵၼ်ၸဝ်ႈပၢၵ်ႇထူၼ်းၼႆၶႃႈ။ ဢေႃႈ။ ၼႂ်းၸုမ်းႁူဝ်ပဝ်ႈ ၸုမ်းၽူႈၼမ်းၼႂ်းၼႆႉ မီးဝႆႉၸိူင်ႉၼၼ်။ ၶႃႈ။ ၼႂ်းၵေႃႇမတီႇငဝ်ႈငုၼ်း ဢၼ် 27 ၵေႃႉၼၼ်ႉလႄႈ ဢၼ်တၢင်းၼႆႉ မီး 33 ၵေႃႉ ပွၵ်ႈၼႆႉ လုတ်ႉ ၼပ်ႉၼမ်ၼၼ်ႉၼႃႇၼေႃႈ ဝႆႉၵေႃႉၼႆႉ ၼႂ်း 27 ၵေႃႉၼၼ်ႉ ဢၼ်ၵူၼ်းၼုမ်ႇၶိုၼ်းၶဝ်ႈမႃးၵေႃႈ မၼ်းမီးယူႇသီႇၵေႃႉ ၸိူင်ႉၼၼ်ၶႃႈ။ ယဝ်ႉၶႃႈဝႃႈ ဢူၺ်း ဝႆႉၼႆႉ မႃးၼေႃႈ။ ဢေႃႈၶႃႈ မိူဝ်ႈၵႆႈ ၽူႈၼမ်းၼႂ်းၼိုင်ႈၼၼ်ႉ သဵင်ႁၢႆၵႂႃႇဢိတ်းၼေႃႈ။ ၸဝ်ႈၵျေႃႇလႃႉၶႃႈ ၸဝ်ႈၵျေႃႇလႃႉ။ ဢေႃႈ ၶႃႈ ၶႃႈ။ ၸဝ်ႈၵျေႃႇလႃႉ ၸဝ်ႈၸၢႆးသူႉ ၸဝ်ႈပၢတ်ႈၽုၼ်း။ ၶႃႈ ၼႂ်းပၢင်ၵုမ်လူင် ၶွၼ်ႇၵရႅတ်ႉ ပွၵ်ႈၵမ်းႁႃႈၼႆႉၶႃႈလူး ဢၼ်ပေႃးဢဝ်တီႈပႃႇတီႇဝႃႈ ပေႃးဢဝ်တီႈငဝ်ႈငုၼ်းႁဝ်းဝႃႈၼႆ ဢၼ်လၢၵ်ႇလၢႆး တေပဵၼ်သင်ၶႃႈ ၼႂ်းပီၼႆႉဢေႃႈ ၼႂ်းပွၵ်ႈၵမ်းႁႃႈၼႆႉဢေႃႈ။ ပွၵ်ႈၵမ်းႁႃႈၼႆႉ ပွင်ႇဝႃႈၼႆႉ ၽူႈလွင်ႈႁၢင်ႈႁႅၼ်း ပၢင်ၵုမ်ၶွၼ်ႇၵရႅတ်ႉၼႆႉ ပွၵ်ႈၵမ်းႁႃႈၼႆႉ လႆႈဝႃႈ ႁၢင်ႈႁႅၼ်းလီ ပိူၼ်ႈၼၼ်ႉၶႃႈၼေႃႈ။ လွင်ႈ ၽူႈမႃးၶိုၼ်ႈႁွတ်ႈမၼ်းၵေႃႈ မၼ်းမႃးၼမ်လႆႈၼိူဝ်ပိူၼ်ႈၵေႃႈ ငဝ်းလၢႆးတီႈ ငဝ်းလၢႆးလွင်ႈသုၵ်ႉယုင်ႈ မၼ်းဢမ်ႇမီး။ ပေႃးႁဝ်းၼႆႉ တီႈငဝ်ႈငုၼ်းတၢင်းၼႆႉ မၼ်းပွင်ႇငဝ်းလၢႆးယဵၼ်ယဵၼ်ၼၼ်ႉၼႃႇၼေႃႈ။ လွင်ႈႁၢင်ႈႁႅၼ်း ၵၢၼ်လိူၵ်ႈတင်ႈၼႆႉ လႆႈဝႃႈလီမႃး ယူႇတီႈၵူႈပွၵ်ႈ ၼၼ်ႉၶႃႈၼႃႇ။ လႄႈဝႃႈ လွင်ႈလၢႆး လွၵ်းလၢႆးတွတ်ႈ ပၼ်ၵၢင်ၸႂ်ၵေႃႈ မၼ်းတႅတ်ႈတႅတ်ႈမႃး လိူဝ်သေၵူႈပွၵ်ႈ။ သင်ၼႆ ႁဝ်းဝႃႈဢိင်လိူဝ် ႁဝ်းဝႃႈ ၵၢပ်ႈပၢၼ် IT ၼႆႉ မၼ်းလႅၵ်ႈလၢႆႈမႃး ႁဝ်းၶႃႈၶိုၼ်းမီးဢပ်ႉတဵတ်ႉ မၼ်းတေဝႃႈ ၽၢင်ႁၢင်ႈၼၼ်ႉၼႃႇ ပေႃးဝႃႈ လၵ်ႉၶၼႃႇပိူင်ၽၢင်ႁၢင်ႈႁဝ်း လၢႆးႁၢင်ႈၶပ်ႉယၢမ်းပၢၵ်ႇႁုင်ႇၼႆႉ မၼ်းတိုၼ်းမႃး တိုၼ်းၶႅမ်ႉမႃး လီမႃးလိူဝ်ၵဝ်ႇ တေလႆႈဝႃႈၸိူင်ႉၼၼ်ၶႃႈၼႆ။ ဢေႃႈၶႃႈ ယဝ်ႉၵေႃႈ တီႈၼႂ်းပၢင်ၵုမ်ၼႆႉ ဢၼ်လႆႈဢုပ်ႇဢူဝ်းၵၼ်ႁေ ဢၼ်တူၵ်းလူင်းၽႅၼ်ၵၢၼ်တႃႇမိူဝ်းၼႃႈၶႃႈလူး မီးသင်ၽွင်ႈၶႃႈ ဢၼ်ၸၢင်ႈလၢတ်ႈလႆႈၶႃႈဢေႃႈ။ ႁဝ်းၶႃႈဝႃႈ ပိူင်လူင်မၼ်းတႄႉ ယိူင်းဢၢၼ်းပၢင်ၵုမ်ၵွၼ်ႇၵရႅတ်ႉၼႆႉ ၸွမ်းၼင်ႇပိူင်ႁဝ်းမီးၼၼ်ႉၶႃႈၼေႃႈ။ ႁဝ်းၶႃႈတေလႆႈၶိုၼ်းမီးလိူၵ်ႈၶိုၼ်း ၵေႃႇမတီႇငဝ်ႈငုၼ်း ၵႅမ်ၵူႈၶဝ် ၵေႃႇမတီႇငဝ်ႈငုၼ်းၼႆႉ 4 ပီ လိူၼ်ၼိုင်ႈပွၵ်ႈ ႁဝ်းၶႃႈမီးပုၼ်ႈၽွၼ်း မီးပိူင်ဝႃႈ တေလႆႈႁဵတ်းၵွၼ်ႇၵရႅတ်ႉ လိူၵ်ႈၶိုၼ်းၼၼ်ႉၶႃႈၼႃႇ။ ၸွမ်းယွၼ်ႉပိူဝ်ႈၸိူင်ႉၼၼ်သေၵေႃႈ ႁဝ်းၶႃႈၸင်ႇလႆႈမႃးႁဵတ်းပၢင်ၵုမ်ၵွၼ်ႇၵရႅတ်ႉၼႆႉၶႃႈ။ ၵူၺ်းမၼ်းတူၵ်းလိုၼ်းၵႂႃႇမွၵ်ႈ 2-3 ပီ ၸိူင်ႉ 3 ပီ ၸိူင်ႉၼႆၶႃႈၼေႃႈ။ ပိူင်လူင်မၼ်းၼႆႉ ႁဝ်းၶႃႈလႆႈမူၼ်ႉႁႄႉၶိုၼ်း ၵၢၼ်ႁဝ်း ပိူင်ၵၢၼ်ပႃႇတီႇၼႃႇ ပိူင်ၵၢၼ်ပႃႇတီႇ ဢၼ် ၶေႃႈၸႂ်ႉမၼ်းၼႃႇ တီႈပွင်ႇ တၢမ်းလႆႈ ပိူင်ပႃႇတီႇဝႃႈၼႆ ႁႂ်ႈမၼ်းၶိုၼ်းၸွမ်းၵၢပ်ႈပၢၼ်ငဝ်းလၢႆးမိူဝ်ႈလဵဝ်ၼႆႉ လႆႈၶိုၼ်းမီးမူၼ်ႉမီးၸိူင်ႉၼၼ် တၢင်းၼၼ်ႉ တႄႉပိူင်ၼႆႉ ႁဝ်းတေဝႆႉၼမ်ႉၼၵ်းၵၢၼ်ပႃႇတီႇသေ သိုပ်ႇႁဵတ်းပႃး ပေႃးဢမ်ႇမီးပႃႇတီႇဢွၼ်ႁူဝ်ၼႆႉၼႆ မၼ်း ပေႃးမႃးလဵပ်ႈႁဵၼ်းတူၺ်းပိုၼ်း ၵပ်းသိုၵ်းႁဝ်းၶႃႈ ၵူႈသိုပ်ႇၵူႈပၢၼ်ပၢၼ်ၼႆႉ ပေႃးဢမ်ႇမီးပႃႇတီႇပၢႆးမိူင်းဢွၼ်ႁူဝ်ၼႆ မၼ်း တေလႆႈဝႃႈမီးလွင်ႈၵဵတ်ႇၶွင်ႈၼၼ်ႉၼေႃႈ မၼ်းတေမီးလွင်ႈယုပ်ႈယွမ်း ပေႃးပႃႇတီႇပၢႆးမိူင်းၼႆႉ မၼ်းလင်တီႈဢွၼ်ႁူဝ် ၸိူင်ႉၼၼ်ၼမ်လွင်ႈၼႆ ပေႃးမႃးပဵၼ်ဢၼ်တပ်ႉဢၼ်လူႉၵႂႃႇတႅၵ်ႇၵႂႃႇထိူင်းၼႆ ၵွပ်ႈပိူဝ်ႈၵၢၼ်မိူင်းၵၢၼ်ပႃႇတီႇၼႆႉ မၼ်းၵႅၼ်ႇၶႅင်ၼႆ လွင်ႈၸုၵ်းၸၢင်ႈၼႆ လွင်ႈၵၢၼ်လၢႆးလုၵ်ႉၶိုၼ်ႈၼႆသင် ၽူႈတူၵ်းတၢင်းယၢပ်ႇတၢင်းမႃးၼႆသင် မၼ်းၶၢမ်ႈၵႂႃႇလႆႈၼႆ ၵွပ်ႈၼၼ် တေဝႆႉပိူင်ၵၢၼ်ပႃႇတီႇပဵၼ်ယႂ်ႇ သိုပ်ႇႁဵတ်းသၢင်ႈၵႂႃႇၼႆ တေလႆႈဝႃႈမီးၶေႃႈ လူႉလႅင်းပွင်ႇၸႂ်ၵၼ်ၸိူင်ႉၼၼ် ဢၼ်ၼႆႉပဵၼ်ဢယေးယႂ်ႇၼၼ်ႉၶႃႈၼေႃႈ။ ၵွပ်ႈဝႃႈ တေလႆႈဢဝ်ပႃႇတီႇၼမ်းၼႃႈႁဵတ်းၵႂႃႇၵၼ်ၵူႈပၢႆးပၢႆး မီးၸိူင်ႉၼၼ်ၶႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼႂ်းတွၼ်ႈပၢင်ၵုမ်လူင်ၵွၼ်ႇၵရႅတ်ႉၼႆႉ ဢၼ်ပေႃးၵဵဝ်ႇၵပ်းလွင်ႈၵူၼ်းၼုမ်ႇၶႃႈလူး ဢၼ်လႆႈလၢတ်ႈလႆႈပွင်လႆႈၸတ်းၵႂႃႇ မီးသင်ၽွင်ႈၶႃႈၼၼ်ႉ။ ႁဝ်းဝႃႈတွၼ်ႈၵၢၼ်ၵူၼ်းၼုမ်ႇၼၼ်ႉၼႃႇၼေႃႈ။ ၶႃႈ။ ၵူႈၸိူဝ်းလႄႈလွင်ႈ ဢၼ်ၼၼ်ႉၼေႃႈ ၵေႃႇမတီႇငဝ်ႈငုၼ်းၼၼ်ႉၶႃႈၼေႃႈ။ ၼေႃႈ တူဝ်တႅၼ်းႁဝ်းၼႆႉၼႆႉ မၼ်းလႆႈဢဝ်ၵူၼ်းၼုမ်ႇၶိုၼ်ႈမႃး မႃးၶဝ်ႈလိူၵ်ႈတင်ႈၼၼ်ႉ ၶၢမ်ႇလိူၵ်ႈတင်ႈၼၼ်ႉၼႃႇၼေႃႈ။ ယဝ်ႉၵေႃႈ ပႃးတင်းယိင်းသီႇၵေႃႉၶႃႈၼေႃႈ။ ဢၼ်ၼႆႉတေလႆႈဝႃႈ ၵၢၼ်လိူၵ်ႈတင်ႈပွၵ်ႈၼႆႉၼႆႉ ၵူၼ်းၼုမ်ႇၵေႃႈၶဝ်ႈပႃးမႃး ၼၢင်းယိင်းၵေႃႈၶဝ်ႈပႃးမႃးၼႆ။ ၵူၺ်းၵႃႈဝႃႈ တီႈၼၢင်းယိင်းၼႆႉ ပွၵ်ႈၼႆႉတႄႉ ပႆႇပႃးၼႂ်းၵေႃႇမတီႇငဝ်ႈငုၼ်းမႃးသေတႃႉၵေႃႈ ဢေႃႈ ႁဝ်းပိုတ်ႇတိုဝ်ႉတၢင်း ႁႂ်ႈၵူၼ်းၼၢင်းယိင်း လႆႈပႃးၵူၼ်းၼုမ်ႇၶဝ်ႈပႃးၼႆ လႆႈဢွၼ်လွင်ႈလၢၵ်ႇလၢႆးၼၼ်ႉၶႃႈၼေႃႈ။ တႄႉၵူၼ်းၼုမ်ႇၵေႃႈ ၶႂ်ႈတၢင်ႇၸိူင်ႉၼႆ ပေႃးတႄႉႁဝ်းၶႃႈၼႆႉ တိုၼ်းယွႆႈဝႃႈ ၼႂ်းပၢင်ၵုမ်ၵွၼ်ႇၵေႃႈလႆႈ ၵူၼ်းၵူႈၵေႃႉ ၵူႈၶဝ်ၵူႈၵေႃႉၼႆႉ မီးသုၼ်ႇလႆႈ လၢတ်ႈလႆႈလွတ်ႈလွတ်ႈလႅဝ်းလႅဝ်းၼၼ်ႉၶႃႈၼေႃႈ။ ဢၼ်ၼႆႉတေလႆႈဝႃႈ လွင်ႈလၢၵ်ႇလၢႆးၼႆႉ ၵူၼ်းၼုမ်ႇ ဢၼ်ၼႆႉ တူဝ်တႅၼ်းၵူၼ်းၼုမ်ႇလႆႈၶဝ်ႈပႃးမႃး ၶၢမ်ႇလိူၵ်ႈတင်ႈၼၼ်ႉၶႃႈၼေႃႈ။ ဢေႃႈ ၶႂ်ႈ ႁဝ်းဝႃႈ ပိူင်လူင်မၼ်းၼႆႉ ၶႂ်ႈတိတ်းတၢမ်းၼႆႉၸိူင်ႉၼၼ်ၶႃႈ။ ၶႃႈ ၶႃႈ။ ဢေႃႈၶႃႈ ယဝ်ႉၵေႃႈ ထႅင်ႈတွၼ်ႈၶႃႈ ဢဝ်ၼႂ်းတွၼ်ႈသွင်ၼၼ်ႉၵေႃႈ ၼၼ်ႉၵေႃႈ ပဵၼ်တွၼ်ႈသႃႉၶႃႈၼေႃႈ။ ၼင်ႇႁိုဝ်ၸုမ်းလႅၼ်ငိုၼ်းဢွၼ်ႊလၢႆႊ ဢၼ်တုမ်ႉယွၼ်ႈၽွၼ်းၵူႈမိူင်းမိူင်းၼၼ်ႉၼႆၶႃႈ ဢၼ်ၼႆႉၵေႃႈ တေဢမ်ႇႁႂ်ႈမႃးမီးၼႂ်းၼႃႈတီႈ ယဝ်ႉၵေႃႈ ယႃႈမဝ်းၵမ်ၵေႃႈ ႁႂ်ႈလူတ်း ႁႂ်ႈၸၢင်ႇမူတ်းႁၢႆၵႂႃႇၼႆ။ ၵဵဝ်ႇၵပ်းလွင်ႈၼႆႉၼႆႉ ပေႃးဝႃႈတူၺ်းၸုမ်းလႅၼ်ၵိၼ်ငိုၼ်းဢွၼ်ႊလၢႆႊၼႆႉ ၵူႈပွၵ်ႈၼႆႉ ယႃႇမႃးမီးၼႂ်းၼႃႈတီႈယူႇၶႃႈ ၼၼ်ႉပဵၼ်ႁိုဝ်ၽွင်ႈၶႃႈၼၼ်ႉ။ တႄႉဝႃႈ ဢၼ်ၵၢၼ်လႅၼ်ငိုၼ်းဢွၼ်ႊလၢႆႊၼေႃႈ ၼႆႉၶွင်ပဵၼ်ၸုမ်းလႅၼ်ၼႆႉၼေႃႈ ၸုမ်းလႅၼ်ဝႃႈၼႆႉ ႁႂ်ႈမီးတြႃးဝၢင်း ႁႂ်ႈႁဵတ်းၼႆ မၼ်းမီးတီႈၶႃႈလူး။ ၵေႃႈဝႃႈ ပေႃးမႃးပဵၼ်ၽွင်းယွတ်ႈမၼ်းၼႆႉ မၼ်းၸႂ်ႈဝႃႈ ၼႂ်းၼႃႈတီႈ SSPP တင်းၸုမ်းၸၢဝ်းၶိူဝ်းၸိူဝ်းၼႆႉၵူၺ်း ဢၼ်လႆႈထူပ်းၺႃး ဝႃႈ မၢင်တီႈၵေႃႈ ပွင်ႇဝႃႈ မၢပ်ႇၼႄးၵေႃႈပႃးၼၼ်ႉၼႃႇၼေႃႈ၊ ဢၼ်တီႈမၢပ်ႇၼႄးၵေႃႈမီး မၢင်တီႈၵေႃႈမီး တႄႉၵေႃႈမီးၼႆ။ ပေႃးဝႃႈ ၽတ်းၽဵင်ႇၵၼ်တင်းသဵင်ႈၼႆႉ ပိူၼ်ႈၼႆႉဝႃႈ ၸုမ်းၸၢဝ်းၶိူဝ်းၸိူဝ်းၼႆႉ ဢဝ်ဝႆႉၼႃႇၼၼ်ႉၼႃႇၼေႃႈ။ ၸုမ်းၸၢဝ်းၶိူဝ်းၸိူဝ်းၼႆႉ မၼ်းမီးလွင်ႈၸီႉၸမ်ႈ ၼႆႉ လွင်ႈၼၼ်ႉမႃးၼႆ။ ဝႆႉပိူင်ႁဝ်းၼႆႉ ႁဝ်းၵေႃႈထုၵ်ႇဢွၵ်ႇမႃး လိၵ်ႈပိုၼ်ၽၢဝ်ႇ သီႇႁႃႈၵမ်းၶႃႈၼေႃႈ။ တေဢမ်ႇလႆႈမီးၼႂ်းၼႃႈတီႈႁဝ်း တေဢမ်ႇလႆႈမီးၼႂ်းၼႃႈတီႈႁဝ်း ႁဝ်းၶႃႈဢမ်ႇႁပ်ႉၶၢမ်ႇၼႆ။ ဢၼ်ၼႆႉပဵၼ်ပိူင်ႁဝ်း ပဵၼ်တီႈငဝ်ႈငုၼ်းႁဝ်းၶႃႈ တိုၼ်းတမ်း ၵေႃႈၸပ်းတတ်းဝႆႉၸိူင်ႉၼၼ်။ ၸႂ်ႈၵွမ်ႉၵႂၢမ်းဝႃႈ လွင်ႈၸႅတ်ႈၽႅၼ်ဝႆႉၶႃႈၼေႃႈ မိူၼ်ၼင်ႇလွင်ႈတူၵ်းလူင်းၼႆႉ ႁဝ်းၶႃႈတိုၼ်းသၢၼ်ၶတ်းမႃး ဢမ်ႇပၼ်ႁဵတ်းၵၢၼ်တူၵ်းၵၢၼ်လူင်းၼၼ်ႉၼႃႇ ၼႂ်းၼႃႈတီႈၵုမ်းၵမ်ႁဝ်းၼႆႉၼႆ။ တွၼ်ႈၼၼ်ႉလႄႈ ႁဝ်းၶႃႈဝႃႈ ၸွမ်းၼင်ႇ ငဝ်းလၢႆးမိူဝ်ႈလဵဝ်ၼႆႉ ဢၼ်ၸုမ်းလႅၼ်ငိုၼ်းဢွၼ်ႊလၢႆႊၼႆႉ မၼ်းၽတ်းယွၼ်ႈၵႂႃႇၵူႈတီႈၵူႈတၢင်းၼႆႉ ၼၼ်ႉၶိုဝ်း မၼ်းတေမႃးၵဵဝ်ႇၶွင်ႈမီးၼႂ်းၼႃႈတီႈႁဝ်းၼႆႉ ႁဝ်းၶႃႈလႆႈဢွၵ်ႇၶေႃႈပိုၼ်ၽၢဝ်ႇလႄႈသင် လႆႈတႅပ်းတတ်း ၸီႉသင်ႇၵၼ်ဝႆႉ ၼႂ်းၼႃႈတီႈဢုပ်ႉပိူင်ႇႁဝ်း တေဢမ်ႇလႆႈပၼ်မီး ပဵၼ်ၸိူင်ႉၼၼ်ၶႃႈ။ မိူၼ်ၼင်ႇၼၼ်ၼၼ်ႉၵေႃႈ ယႃႈမဝ်းၵမ်ၼႆႉၵေႃႈ ၼႆႉတႄႉ ႁဝ်းၶႃႈတိုၼ်းမီးၸုမ်း ၵမ်ႁႄႉယႃႈမဝ်းၵမ်ၼႆႉ တေဢဝ်ၸၼ်ႉငဝ်ႈငုၼ်း ဢဝ်ထိုင်လူင်း ဢဝ်ထိုင် ႁဝ်းၶႃႈၼႆႉ ၵၢၼ်လိူၵ်ႈတင်ႈ ပေႃးပဵၼ်တီႇမူဝ်ႇၶရေႇသီႇ မၼ်းတေလႆႈယွမ်းႁပ်ႉ ၵွပ်ႈပိူဝ်ႈသင် မၼ်းလိူၵ်ႈဢဝ်တၢင်ႇၼႆႉ ၵူၼ်းလိူၵ်ႈတင်ႈၼၼ်ႉၼႃႇၼေႃႈ။ ၵူၺ်းသေတႃႉၵေႃႈ ၵူၼ်းမႃးထတ်းသၢင်တူၺ်း လွၼ်ႉမူၼ်း ႁဵတ်းယူႇၼႆႉ မၼ်းပဵၼ်လႆႈမွၵ်ႈလႂ်ၼႆႉ တေလႆႈထတ်းသၢင်တူၺ်း ၼင်ႇၵူၼ်းၶဝ်ႈပၢင်ၼႆႉ မၼ်းၵေႃႈ ၶဝ်ႈပၢင်ၼႆႉ သေၼႃႇၼႆႉ တေလႆႈထတ်းသၢင်တူၺ်းၼၼ်ႉၶႃႈၼေႃႈ။ ပေႃးဢဝ်ငဝ်းလၢႆးဝႃႈ မိူဝ်ႈလဵဝ်ၼႆႉ ႁဝ်းၶႃႈ ထတ်းသၢင်ႁၼ်ထိုင်ဝႃႈ မၼ်းၵုမ်ႇလႆႈတင်းလုမ်ႈလႄႈ ႁဝ်းၶႃႈ ၸၢင်ႈဝၢင်းၸွမ်းၼၼ်ႉၶႃႈၼေႃႈ။ ႁၼ်ၶႃႈတႃႉၼႆႉၵေႃႈဝႃႈ ၵမ်ႈၸႂ်မႃးၼႆႉၵေႃႈ ၸၢင်ႈလၢတ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ တႃႇဝုၼ်ႇယူႇမူႉ တႃႇဝုၼ်ႇၶၢၼ်ႇမူႉ ၽႂ်ႁဵတ်းၵေႃႈ မၼ်းၶၢမ်ႇပုၼ်ႈၽွၼ်းၼၼ်ႉၶႃႈၼႃႇ။ ႁဝ်းၶႃႈလႆႈတီႈလႂ်ဝႃႈၼၼ်ႉၵေႃႈၶႃႈ ဢဝ်ဝၼ်းႁဵတ်းၵေႃႈ တေလႆႈၶၢမ်ႇပုၼ်ႈၽွၼ်း မၼ်းတေၵႂႃႇလႆႈမွၵ်ႈလႂ် မၼ်းတေလႆႈပႂ်ႉတိုၼ်းၼၼ်ႉၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေပိၵ်ႉၵုပ်ႉပိၵ်ႉပႂ်ႉ တေလႆႈဝႃႈမွၵ်ႈၼၼ်ႉၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ ဢေႃႈ ဝၼ်းၼၼ်ႉ။ ဢေႃႈၶႃႈ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ ၾၢင်ႉၵႂႃႇၾၢင်ႉပႆ သိုၵ်းထိုင်လႂ် ၵူဝ်လႆႈႁူပ်ႉပေႉမႃး ၽႂ်ယဵပ်ႇၽႃႇၺႃး မႆႈၸႂ်ပႃး သၢႆၸႂ်ၸၢင်ႈလူႉၶၢတ်ႇ ၵႂႃႇၼႃႈယႃႇလိုမ်း ႁႂ်ႈတွင်းၵိုမ်း ပၼ်ပိူၼ်ႈႁူႉယႃႇထၢတ်ႇ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းၵူဝ်းၵၢင်ႉလႄႈ သိုၵ်းမၢၼ်ႈ ဢိုတ်းၶူဝ်လူင် တီႈဝဵင်းသီႇပေႃႉ ၸူဝ်ႈၶၢဝ်း။ ၸုမ်းမၢၵ်ႇၼင်မိူင်းၼေႃႇဝေႇ ႁိုင် 27 ပီယဝ်ႉ ၶိုၼ်းလႆႈသုၼ်ႇပိတ်ႉၶႅင်ႇ ပၢင်ႁိမ်သူးလုမ်ႈၾႃႉ ဝေႃးလ်ၶပ်ႉ ပီ 2026။ ထႆးတေဢမ်ႇပၼ်တေႃႇဢႃႇယု ဝီႇၸႃႇၾရီး ၼမ်လိူဝ်သွင်ၵမ်း။ မိူင်းၶူဝ်းရီးယႃးၸၢၼ်း ၸတ်းပၢင်တွပ်ႇလိၵ်ႈ ၶၢဝ်းႁိုင် 13 ၸူဝ်ႈမူင်း ပဵၼ်ပၢင်တွပ်ႇလိၵ်ႈ ၶၢဝ်းယၢမ်းႁိုင်သုတ်း ၼႂ်းလုမ်ႈၾႃႉ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယူင်းႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။